မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ ပီႈၼွင်ႉႁဝ်းၶႃႈ။ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေးၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ၼႆႉၶႃႈ မိူဝ်ႈလဵဝ်ၼႆႉၼႆ မၼ်းၵေႃႈမီးမိူၼ်ၸိူင်ႉဝႃႈ ဢၢင်ႈၸိုဝ်ႈၸုမ်းၼၼ်ႉၸုမ်းၼႆႉ ယဝ်ႉၵေႃႈ ယွၼ်းငိုၼ်းယွၼ်းတွင်း ဝႃႈသင်ဝႃႈၸိူင်ႉၼႆၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈသုတ်းသုတ်းတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၶႃႈသိုၵ်းမၢၼ်ႈလႄႈ တင်းသိုၵ်းၶၢင် တိုၵ်းၵၼ်တီႈၼမ်ႉတူဝ်ႈ ၵူၼ်းဝၢၼ်ႈပၢၵ်ႇပၢႆ လႆႈပၢႆႈၽေး ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 9 ပီ 2022 ၼၼ်ႉၶႃႈ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းၶၢင် KIA ၶဝ် ပဵၼ်ပၢင်တိုၵ်းၵၼ် တီႈဝၢၼ်ႈသိၼ်လီ ၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇလႄႈ ၵူၼ်းဝၢၼ်ႈလႆႈပၢႆႈၽေးမွၵ်ႈ 170 ၵေႃႉ ဝႃႈၼႆၶႃႈ။ ၵူၼ်းဝၢၼ်ႈၵေႃႉၼိုင်ႈၶႃႈၼေႃႈ လၢတ်ႈၼႄဝႃႈ ၶဝ်တိုၵ်းၵၼ်ၼႆႉ လႆႈ 3 ဝၼ်းယဝ်ႉၶႃႈ လႆႈငိၼ်းသဵင်ၵွင်ႈတႅၵ်ႇယူႇ ၵူႈမိူဝ်ႈၵူႈဝၼ်းလႄႈ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၵူဝ်ႁေ ႁွပ်ႇၶူဝ်းႁွပ်ႇလဵင်း ယဝ်ႉၵေႃႈ ပၢႆႈမူတ်းၶႃႈဢေႃႈ။ ပၢႆႈတင်းဝၢၼ်ႈၶႃႈ ပၢႆႈၵႂႃႇၵေႃႉတီႈၵေႃႉတၢင်း ၽၢတ်ႇၽႄၵၼ် ၵမ်ႈၽွင်ႈပၢႆႈၵႂႃႇမူၵ်းၼႂ်းထိူၼ်ႇ ၵမ်ႈၽွင်ႈပၢႆႈၶဝ်ႈဝဵင်း ၸိူဝ်းဢၼ်မီးပီႈၼွင်ႉၼၼ်ႉၼႆ ပၢႆႈၵႂႃႇတီႈၼႂ်းဝဵင်းၼမ်ႉတူႈဢေႃႈ ဝႃႈၼႆ။ ၼႂ်းၶၢဝ်ႇလၢတ်ႈဝႃႈ ၾၢႆႇတပ်ႉသိုၵ်းၶၢင် KIA ၶဝ်ႈၵႂႃႇယိုဝ်းတပ်ႉမၢၼ်ႈ ၶမယ 324 ဢၼ်မီးႁိမ်းဝၢၼ်ႈသိၼ်လီ ဢွၼ်တၢင်းသေ ၸင်ႇလႆႈပဵၼ်ပၢင်တိုၵ်းၵၼ် ဝႃႈၼႆၶႃႈ။ တပ်ႉသိုၵ်းၶၢင် KIA ၶဝ်ၼၼ်ႉ ဝၢႆးသေ တပ်ႉသိုၵ်းသိမ်းဢမ်းၼၢတ်ႈယဝ်ႉၶႃႈၼေႃႈ ၽိုၵ်းပၼ်တပ်ႉ PDF သေ ႁူမ်ႈၵၼ်တိုၵ်းတပ်ႉသိုၵ်းမၢၼ်ႈ ၼႂ်းမိူင်းၶၢင်။ ဝၢႆးၼၼ်ႉယဝ်ႉၼႆ ၶႂၢၵ်ႈၼႃႈသိုၵ်း ပေႃႇပၢင်တိုၵ်းမႃးတင်း မိူင်းတႆးပွတ်းႁွင်ႇလႄႈ တိူင်းၸႄႈၵႅင်းပွတ်းၼိူဝ် ၸၢဝ်းၶိူဝ်းဢၼ်ပဵၼ်ၵူၼ်းၸႃႇတိသမ်ႉ လႆႈၶၢမ်ႇတၢမ်ႇသိုၵ်းသေ လႆႈဢွၼ်ၵၼ်ပၢႆႈ ဝႃႈၼႆၶႃႈ။ မိူဝ်ႈဝၼ်းထီႉ 29 ၼႆၸဝ်ႉၼၼ်ႉၵေႃႈၼႆ ၶဝ်ႈၵႂႃႇယိုဝ်းႁူင်းပလိၵ်ႈႁၢၼ်လႄႈ တပ်ႉသိုၵ်းမၢၼ်ႈ တီႈဝဵင်းမၢၼ်ႈတူင်ႈ ဢၼ်ပႃးၼႂ်းၼႃႈလိၼ်ၽွင်း တေလႆႈဝႃႈ ၼႂ်းမၢၼ်ႈတူင်ႈ ဝႃႈၸိူင်ႉၼႆၶႃႈ။ ၼႂ်းၶၢဝ်ႇ TV ယွၼ်းၼွမ်းၶႃႈ ၼႂ်းၶၢဝ်ႇ DVB တႅမ်ႈမွၵ်ႇဝႃႈ ၶၢဝ်းယၢမ်းၵၢင်ၼႂ်ၼၼ်ႉၼႆ တပ်ႉသိုၵ်းၶၢင် KIA ႁူမ်ႈပႃးသိုၵ်းၵႅတ်ႇၶႄၵူၼ်းမိူင်း PDF ၶဝ်ႈယိုဝ်းတပ်ႉသိုၵ်းမၢၼ်ႈ ၶမယ 130 ဢၼ်မီးၾၢႆႇသၢႆႉ ဝဵင်းမၢၼ်ႈတူင်ႈလႄႈ ႁူင်းပလိၵ်ႈဢၼ်မီးၾၢႆႇၶႂႃ ဝဵင်းမၢၼ်ႈတူင်ႈ။ ၵွပ်ႈပိူဝ်ႈၼၼ်လႄႈၼႆ ဝဵင်းမၢၼ်ႈတူင်ႈၼႆႉ ယူႇဝႆႉတီႈၼႂ်းၵၢင်မၼ်းသေလႄႈ လႆႈၺႃးၶၢမ်ႇၸၢၵ်ႇမၼ်းၼႆၶႃႈ။ မၢၵ်ႇၵွင်ႈတိူဝ်ႉႁိူၼ်းသွင်ၸၼ်ႉ လၢႆၺႃးလၢႆလင် ၵမ်ႈၼမ်တႄႉၵေႃႈ တိူဝ်ႉသႂ်ႇလင်ၶႃး။ ၵူၼ်းမၢၼ်ႈတူင်ႈၶဝ်ၼႆႉၵေႃႈ လႆႈဢွၼ်ၵၼ်ပႅပ်ႉမူၵ်းသေလႄႈ ဝႄႈမၢၵ်ႇၵွင်ႈ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵူၼ်းဝၢၼ်ႈၵူၼ်းမိူင်းၶႃႈ လႆႈဢွၼ်ၵၼ်ပၢႆႈၽေးသိုၵ်း ဝႃႈၼႆဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၶႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇထႅင်ႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ဢၼ်ၼႆႉၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လွင်ႈဢၢင်ႈၸိုဝ်ႈမူႇၸုမ်း ဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ၵဵပ်းၶွၼ်ႇဝႃႈ ၵဵပ်းငိုၼ်းဝႃႈသင်ဝႃႈၸိူင်ႉၼႆ ပေႃးမီးမႃး ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈၼႆႉၵေႃႈ မီးၵူၼ်းမီးၸုမ်း ဢၢင်ႈၸိုဝ်ႈသဵင် RCSS/SSA သေ ၵဵပ်းၶွၼ်ႇလႄႈ ၵဵပ်းသိုၵ်း ဝႃႈၼႆၶႃႈ။ မီးၵူၼ်းၸုမ်းၶႃႈၼေႃႈ ဢၢင်ႈၸိုဝ်ႈသဵင် မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သေ ၵဵပ်းၶွၼ်ႇလႄႈ ၵဵပ်းသိုၵ်းတီႈၵူၼ်းမိူင်း ဝႃႈၸိူင်ႉၼႆၶႃႈ။ ၸွမ်းၼင်ႇၽိုၼ်လိၵ်ႈ ဢၼ်တႅမ်ႈသႂ်ႇ မၢႆဝၼ်းထီႉ မၢႆလိူၼ်ဝၼ်းပီ ပေႃးယဝ်ႉၵေႃႈ ၸိုဝ်ႈၼၼ်ႉၼႃႇၼေႃႈ ၸိုဝ်ႈၸိူဝ်းၼၼ်ႉၼၼ်ႉၼႆ ဢမ်ႇၸႂ်ႈၽိုၼ်လိၵ်ႈမုၵ်ႉၸုမ်းလႄႈ ဢမ်ႇၵဵဝ်ႇၵပ်းတင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆ ၶႂ်ႈယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ဝႃႈၼႆၶႃႈ။ ယၢမ်းၽွင်းတေႃႈလဵဝ်ၼႆ ပွတ်းတၢင်းၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ ဢိၵ်ႇတင်းထႅင်ႈလၢႆပိုၼ်ႉတီႈ ၼႂ်းၸိုင်ႈတႆး မီးၵူၼ်းမီးၸုမ်းၶႃႈၼေႃႈ ဢၢင်ႈၸိုဝ်ႈသဵင် RCSS/SSA သေ ၵဵပ်းၶွၼ်ႇၵဵပ်းငိုၼ်းၵူၼ်းမိူင်းၼၼ်ႉၵေႃႈ တိုၼ်းဢမ်ႇၵဵဝ်ႇၵၼ်တင်းမုၵ်ႉၸုမ်း RCSS/SSA ၼႆ ယူႇတီႈႁွင်ႈၵၢၼ်ၾၢႆႇပွင်ၶၢဝ်ႇၶွင် RCSS ယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းၵူႈၵေႃႉ ဝႃႈၼႆၶႃႈ။ သင်ဝႃႈမုၵ်ႉၸုမ်းၵဵပ်းၶွၼ်ႇတႄႉတႄႉ ပေႃးၼႆၸိုင် တေမီးဝႂ်တိုတ်ႉပၼ် ပဵၼ်တၢင်းၵၢၼ်၊ သင်ဝႃႈဢမ်ႇမီးဝႂ်တိုတ်ႉပၼ် ပဵၼ်တၢင်းၵၢၼ် ပေႃးၼႆၸိုင် ပဵၼ်ဢၼ်ပွမ်ၵူၺ်းၼႆၶႃႈ။ လွင်ႈဢၼ်ဢၢင်ႈၸိုဝ်ႈမုၵ်ႉၸုမ်းသေ ၵဵပ်းၶွၼ်ႇတီႈၵူၼ်းမိူင်းၼႆႉ သင်ဝႃႈပဵၼ်ၵူၼ်းမုၵ်ႉၸုမ်းႁဵတ်းၵေႃႈ ၵေႃႉႁဵတ်းၼၼ်ႉ တိုၼ်းၽိတ်းလႄႈ ယူႇတီႈမုၵ်ႉၸုမ်း တိုၼ်းတေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ ၵွပ်ႈပိူဝ်ႈဝႃႈ မီးၵူၼ်း မီးၸုမ်းဢၢင်ႈၸိုဝ်ႈ ၸိုဝ်ႈသဵင်မုၵ်ႉၸုမ်း RCSS သေ ႁဵတ်းၽိုၼ်လိၵ်ႈပွမ် ၵဵပ်းၶွၼ်ႇတီႈပေႃႈမႄႈၵူၼ်းမိူင်း ၵဵပ်းသိုၵ်းမႂ်ႇၸိူဝ်းၼႆႉပႃးလႄႈ ၶႂ်ႈယွၼ်းပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈမေႃၸႅၵ်ႇၽႄ ထတ်းထွင်တူၺ်းလီလီ ဝႃႈၸိူင်ႉၼႆ။ သင်ဝႃႈပဵၼ်လိၵ်ႈပိုၼ်ၽၢဝ်ႇ ဢမ်ႇၼၼ်ၵေႃႈ ၽိုၼ်လိၵ်ႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တႄႉမၼ်းပေႃးၼႆၸိုင် တေပိုၼ်ၽႄႈၶႃႈၼေႃႈ တိုၼ်းပိုၼ်ၽႄႈတၢင်းဝႅပ်ႉသၢႆႉတႆးလွတ်ႈလႅဝ်း လႄႈ တီႈၾဵတ်ႉသ်ပုၵ်ႉၽဵတ်ႉၶွင်တႆးလွတ်ႈလႅဝ်း ပဵၼ်တၢင်းၵၢၼ်ယူႇယဝ်ႉၼႆၶႃႈ။ သင်ဝႃႈပေႃႈမႄႈပီႈၼွင်ႉၵူၼ်းမိူင်း မီးလွင်ႈတၢင်းၶႂ်ႈႁူႉသေလွင်ႈလွင်ႈ ဢၼ်ၵဵဝ်ႇၶွင်ႈတင်း မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးပေႃးၼႆၸိုင် ၵပ်းသိုပ်ႇတွင်ႈထၢမ်လႆႈတီႈ ၽူႈမီးပုၼ်ႈၽွၼ်းလႄႈ လုမ်းၵပ်းသၢၼ် RCSS ဢမ်ႇၼၼ်ၵေႃႈ ၵပ်းသိုပ်ႇတွင်ႈထၢမ်လႆႈတီႈ ၽူႈၶၢၼ်ပၢၵ်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈလႆႈယူႇ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉၶွင်တႆးလွတ်ႈလႅဝ်းသေလႄႈ ဢဝ်မႃးပိုၼ်ၽႄႈပၼ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇၵႃး RCSS ၵူၺ်းၶႃႈၼေႃႈ ဢမ်ႇဝႃႈတေပဵၼ် SSPP ႁႃႉ ၸုမ်းယိပ်းၵွင်ႈၵၢင်ႇတၢင်ႇၸုမ်းႁႃႉလႄႈ ၸိူဝ်းၼႆႉၵေႃႈ မၼ်းၵေႃႈမီးၶၢဝ်ႇငၢဝ်း မိူၼ်ၸိူင်ႉဝႃႈ ၵူၼ်းဢၢင်ႈၸိုဝ်ႈသေ ၸုမ်းၸုမ်းႁဵဝ်ၵေႃႈ လွၵ်ႇငိုတ်ႈၵူၼ်းဝၢၼ်ႈ ယွၼ်းငိုၼ်းၵူၼ်းဝၢၼ်ႈ သူတေလႆႈသႂ်ႇဢၼ်ၼၼ်ႉဢၼ်ၼႆႉၼႆ ၸိူဝ်းၼႆႉၵေႃႈ မၼ်းၵေႃႈမီးမႃးၼမ်ၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼၼ်ႉဢေႃႈၶႃႈ လွင်ႈလွၵ်ႇလႅၼ်ၵၼ် လွင်ႈၸိူဝ်းၼႆႉၼႆႉ မၼ်းၵေႃႈၼမ်ၼႃႇၶႃႈၼေႃႈ ဢမ်ႇဝႃႈတေပဵၼ်တီႈမိူင်းတႆး မိူင်းႁူမ်ႈတုမ် ႁူမ်ႈပႃးထိုင်ၼွၵ်ႈဝၢၼ်ႈၼွၵ်ႈမိူင်း လႄႈၸိူဝ်းၼႆႉ မၢင်ၵေႃႉၵေႃႈ ၵႂႃႇဢၢင်ႈၸိုဝ်ႈၵူၼ်းသေၵေႃႉၵေႃႉႁေ ၶၢႆၶူဝ်းၶၢႆၶွင် လႄႈၸိူဝ်းၼႆႉၵေႃႈမီး လွင်ႈလွၵ်ႇလႅၼ်ငိုၼ်းၵၼ် ၵႂႃႇလူင်းတိုၼ်းလၢင်းဝႃႈသင်ဝႃႈ ႁဵတ်းၸိူဝ်းၼႆႉၵေႃႈမီး မၼ်းမီးၼမ်ႁႅင်းၼႃႇၼေႃႈ မိူဝ်ႈလဵဝ်ၼႆႉ မိူင်းၵူၼ်းၶူင်းၵၢင်လူင်ၼႆႉ ပဵၼ်ဢီႈသင်ၵႂႃႇယဝ်ႉၵေႃႈဢမ်ႇႁူႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းၶႃႈတေႁူႉၶိုတ်းတၼ်း ငဝ်းလၢႆးၵူႈမိူဝ်ႈၵူႈဝၼ်းလႄႈ ၶိုတ်းတၼ်းပိူၼ်ႈၼၼ်ႉၵေႃႈ မီးလွင်ႈလဵဝ်ၶႃႈၼေႃႈ ၵေႃႈထွမ်ႇၶၢဝ်ႇငၢဝ်း တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇၶႃႈၼေႃႈ။ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်း တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇၼႆ ႁဝ်းၶႃႈၵေႃႈတေႁူႉငဝ်းလၢႆး မိူဝ်ႈလဵဝ်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်ဢၼ်တူဝ်ႈဢၼ်ပွမ်မၼ်းၼႆ ႁဝ်းၶႃႈၵေႃႈတေၸၢင်ႈႁူႉၶိုတ်းတၼ်း ၶၢဝ်ႇလႆႈဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ပီႈၼွင်ႉၶႃႈ ၸွင်ႇလႆႈငိၼ်းသဵင်ၾူၼ် တီႈၼႆႈၼႆႉ ၾူၼ်တူၵ်းႁႅင်းဝႆႉၶႃႈၼႆႉ။ ဢေႃႈၶႃႈ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈ။ ဢေႃႈ မႂ်ႇသုင်တင်းသဵင်ႈၶႃႈ။